သႃႇထု သႃႇထု သႃႇထု။ ပုတ်ႉထံ ပူႇၸေႇမိ၊ ထမ်ႇမံ ပူႇၸေႇမိ၊ သင်ႇၶံ ပူႇၸေႇမိ။ ပုတ်ႉထံ တမ်ႈတီႈ ၽြႃးပဵၼ်ၸဝ်ႈမျၢတ်ႈၼၼ်ႉ ပူႇၸေႇမိ ပူႇၸေႃႇဝႆႈသႃ ပိုင်ႈဢိင်ၵိူဝ်းလီတႄႉၶႃႈဢေႃႈ။ ထမ်ႇမံ ပူႇၸေႇမိ၊ ထမ်ႇမံ တမ်ႈတီႈ တြႃးၵႅၼ်ႇၸဝ်ႈမျၢတ်ႈၼၼ်ႉ ပူႇၸေႇမိ ပူႇၸေႃႇဝႆႈသႃ ပိုင်ႈဢိင်ၵိူဝ်းလီတႄႉၶႃႈဢေႃႈ။ သင်ႇၶံ ပူႇၸေႇမိ၊ သင်ႇၶံ တမ်ႈတီႈ ဢရိယႃႇသင်ႇၶႃႇၸဝ်ႈမျၢတ်ႈၼၼ်ႉ ပူႇၸေႇမိ ပူႇၸေႃႇဝႆႈသႃ ပိုင်ႈဢိင်ၵိူဝ်းလီတႄႉၶႃႈဢေႃႈ။ သႃႇထု သႃႇထု သႃႇထု။ ဢေႃးၵႃႇသ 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 ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ ၼင်ႇၵႃႈတူဝ်ႁဵတ်း သူပ်းဝႃႈၸႂ်ၵျၢမ်ႇ ပဵၼ်ၵၢမ်ႇတုၸရိူၵ်ႈ ၶိူင်ႈမိူဝ်ႈလမ်လင် မဝ်ၸၢင်ႇမဝ်ၸႅတ်ႈ ဢပျၢတ်ႈသႅၼ်မဵဝ်း ၸိူဝ်းၼၼ်ႉ ဢၵျူဝ်းပုၼ်ႈတွၵ်ႇ ပေႇပၵ်းဢဝ်ႁၢႆ ယၢမ်းၼႆႉ တမ်ႈတီႈ ၽြႃးယတၼႃႇ တြႃးယတၼႃႇ သင်ႇၶႃႇယတၼႃႇ တမ်ႈတီႈယတၼႃႇ ၸဝ်ႈမျၢတ်ႈသၢမ်ပိူင်ၸိူဝ်းၼၼ်ႉ ၶႃႈမႃးယမ်ၵူဝ် ပွတ်းထူဝ်ႇၵူမ်ႈတေႃႇ ပူႇၸေႃႇၶုပ်ႉၵၼ်ႈဝၼ်းဝႆႈ ႁႂ်ႈလႆႈထူၼ်ႈထိုင် ပထမ တုတိယ တတိယ ပွၵ်ႈၼိုင်ႈ သွင်ပွၵ်ႈ သၢမ်ၽဝ်ႇ ၶုပ်ႉၶဝ်ႇယုၵ်ႉမိုဝ်း ၶိုၼ်ႈတၢင်ႇတၼ်းၶွင်ႇသီႇသေ ဢုၼ်ႇတေႇၼမေႃး ယွၼ်းၵၼ်ႇတေႃးဝႆႉတီႈၶႃႈဢေႃႈ။ ၼင်ႇဢၼ်ၼႃႇၸူဝ်ႈႁၢင်ႈၶႃႈ လႆႈမႃးၵူမ်ႈၼႃႈယုၵ်ႉမိုဝ်း ၶိုၼ်ႈတၢင်ႇတၼ်းၶွင်ႇသီႇသေ ဢုၼ်ႇတေႇၼမေႃး ယွၼ်းၵၼ်ႇတေႃးဝႆႉၼႆႉ ၸၢတ်ႈလႂ်ပၢၼ်လႂ်သေၵေႃႈ ႁႂ်ႈလႆႈလွတ်ႈသၢင်းၵၢင်းသေ ဢပျၢတ်ႈသီႇပိူင် ၵပ်းသၢမ်ပိူင် ဢလၢပ်ႈဢပျၢတ်ႈပႅတ်ႇပိူင် ယၢၼ်ႇသူႇႁႃႈပိူင် ဝိပတိတြႃးသီႇပိူင် ပျႃႉသၼတြႃးႁႃႈပိူင် ၸိူဝ်းၼၼ်ႉသေလႄႈ ဝၼ်းလိုၼ်းမိူဝ်းၼႃႈၼၼ်ႉ ႁႂ်ႈလႆႈႁူပ်ႉလႆႈသၼ်တြႃး မၵ်ႉတြႃး ၽူဝ်ႇတြႃး ၼိပ်ႉပၢၼ်ႇၶျမ်းသႃႇတြႃးမျၢတ်ႈသေၵမ်း တီႈၶႃႈၸဝ်ႈၸဝ်ႈၼေႃႈ။ သႃႇထု သႃႇထု သႃႇထု။ ၵူၺ်းၵႃႈ ၸူဝ်ႈဢၼ်ပႆႇႁွတ်ႈပႆႇထိုင် မိူင်းၶမ်းမႁႃႇၼိပ်ႉပၢၼ်ႇ ၸူဝ်ႈယင်းတိုၵ်ႉၸုင်သၢၼ်ပႅၼ်ႇဝၢႆႇၽၢႆႇၵႂႃႇ ၼႂ်းမိူင်းၽီမိူင်းၵူၼ်းၼႆႉ ပဵၼ်ၵူၼ်းႁႂ်ႈလႆႈပဵၼ်ၵူၼ်းလီ ပဵၼ်ၽီႁႂ်ႈလႆႈပဵၼ်ၽီထွတ်ႈၽီမျၢတ်ႈ ႁႂ်ႈလႆႈမီးပေႃႈလီမႄႈလီ ပီႈၼွင်ႉလီ ၸိူဝ်ႉၶိူဝ်းလီ သြႃႇသမႃးလီ တပႄးတပၢၼ်းတီႈလီ တႆးၵေႃႉလီ ႁႂ်ႈလႆႈမီးပိင်ႇၺႃႇ ဢတ်ႉထရသ 18 ပိူင် ႁႂ်ႈလႆႈလၵ်းလႅမ်သႅမ်ၵႃႈ ႁႂ်ႈလႆႈၵိူတ်ႇႁူပ်ႉထူပ်းၺႃး သူႇတေႃႇၵွင်းတြႃး ၵူၼ်းလီၵူၼ်းမျၢတ်ႈ ပေႃႈလီမႄႈလီ ၸိူဝ်ႉၶိူဝ်းလီ ပီႈၼွင်ႉလီ သြႃႇသမႃးလီ တပႄးတပၢၼ်းတီႈလီ တီႈယူႇတီႈသဝ်းတီႈလီ ႁႂ်ႈလႆႈထွၵ်ႈပမ်ႉၵမ်ႉထႅမ် သႃႇသၼႃႇပုတ်ႉထၽြႃးပဵၼ်ၸဝ်ႈ ႁႂ်ႈႁိူင်းပိူင်းသႂ်ၶိုၼ်ႈယႂ်ႇမႂ်ႇသုင် ထူၼ်ႈထိုင် 5000 ပီမိူင်း။ သႃႇထုၸဝ်ႈ သႃႇထု သႃႇထု။ ဢေႃးၵႃႇသ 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 ဢမံ ၽၼ်ႇတေႇ တိသရၼေႇၼ သႁ ပဵၼ်ႇၸသီႇလံ ထမ်ႇမံ ယႃႇၸႃႇမိ ဢၼုၵ်ႉၵႁံ ၵတွႃႇ သီႇလံ တေႇထ မေႇ ၽၼ်ႇတေႇ။ တုတိယမ်ပိ ဢမံ ၽၼ်ႇတေႇ တိသရၼေႇၼ သႁ ပဵၼ်ႇၸသီႇလံ ထမ်ႇမံ ယႃႇၸႃႇမိ ဢၼုၵ်ႉၵႁံ ၵတွႃႇ သီႇလံ တေႇထ မေႇ ၽၼ်ႇတေႇ။ တတိယမ်ပိ ဢမံ ၽၼ်ႇတေႇ တိသရၼေႇၼ သႁ ပဵၼ်ႇၸသီႇလံ ထမ်ႇမံ ယႃႇၸႃႇမိ ဢၼုၵ်ႉၵႁံ ၵတွႃႇ သီႇလံ တေႇထ မေႇ ၽၼ်ႇတေႇ။ သႃႇထု သႃႇထု သႃႇထု။ ဢမံ ၽၼ်ႇတေႇ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ပုတ်ႉထံ သရၼံ ၵၸ်ႉသႃႇမိ။ ထမ်ႇမံ သရၼံ ၵၸ်ႉသႃႇမိ။ သင်ႇၶံ သရၼံ ၵၸ်ႉသႃႇမိ။ တုတိယမ်ပိ ပုတ်ႉထံ သရၼံ ၵၸ်ႉသႃႇမိ။ တုတိယမ်ပိ ထမ်ႇမံ သရၼံ ၵၸ်ႉသႃႇမိ။ တုတိယမ်ပိ သင်ႇၶံ သရၼံ ၵၸ်ႉသႃႇမိ။ တတိယမ်ပိ ပုတ်ႉထံ သရၼံ ၵၸ်ႉသႃႇမိ။ တတိယမ်ပိ ထမ်ႇမံ သရၼံ ၵၸ်ႉသႃႇမိ။ တတိယမ်ပိ သင်ႇၶံ သရၼံ ၵၸ်ႉသႃႇမိ။ သႃႇထု သႃႇထု သႃႇထု။ ဢမံ ၽၼ်ႇတေႇ။ ပႃႇၼႃႇတိပႃႇတႃႇ ဝေႇရမၼီႇ သိၵ်ႉၶႃႇပတင်ႇ သမႃႇတိယႃႇမိ။ ဢတိၼ်ႇၼတႃႇၼႃႇ ဝေႇရမၼီႇ သိၵ်ႉၶႃႇပတင်ႇ သမႃႇတိယႃႇမိ။ ၵႃႇမေႇသု မိတ်ႉသႃႇၸႃႇရႃႇ ဝေႇရမၼီႇ သိၵ်ႉၶႃႇပတင်ႇ သမႃႇတိယႃႇမိ။ မုသႃႇဝႃႇတႃႇ ဝေႇရမၼီႇ သိၵ်ႉၶႃႇပတင်ႇ သမႃႇတိယႃႇမိ။ သုရႃႇ မေႇရယ မၸ်ႉၸပမႃႇတထႃႇၼႃႇ ဝေႇရမၼီႇ သိၵ်ႉၶႃႇပတင်ႇ သမႃႇတိယႃႇမိ။ သႃႇထု သႃႇထု သႃႇထု။ ဢိတိပိ သေႃး ၽၵဝႃႇ ဢရႁင်ႇ သမ်ႇမႃႇသမ်ႇပုတ်ႉထေႃး ဝိၸ်ႉၸႃႇၸရၼသမ်ႇပၼ်ႇၼေႃး သုၵတေႃး လေႃးၵဝိတူႇ ဢၼုတ်ႉတရေႃး ပုရိသထမ်ႇမသႃႇရထိ သတ်ႉထႃႇ တေႇဝမၼုသ်သႃႇၼင်ႇ ပုတ်ႉထေႃး ၽၵဝႃႇတိ။ သႂၵ်ႉၶႃႇတေႃး ၽၵဝတႃႇ ထမ်ႇမေႃး သၼ်ႇတိတ်ႉထိၵေႃး ဢၵႃႇလိၵေႃး ဢေႇႁိပတ်ႉသိၵေႃး ဢေႃးပၼေႇယိၵေႃး ပၼ်ႇၸတင်ႇ ဝေႇတိတပ်ႉပေႃး ဝိၺ်ႇၺုႁိတိ။ သုပတိပၼ်ႇၼေႃး ၽၵဝတေႃး သႃႇဝၵသင်ႇၶေႃး ဢုၸုပတိပၼ်ႇၼေႃး ၽၵဝတေႃး သႃႇဝၵသင်ႇၶေႃး ၺႃႇယပတိပၼ်ႇၼေႃး ၽၵဝတေႃး သႃႇဝၵသင်ႇၶေႃး သႃႇမိၸိပတိပၼ်ႇၼေႃး ၽၵဝတေႃး သႃႇဝၵသင်ႇၶေႃး ယတိတံ ၸတ်ႉတႃႇရိ ပုရိသယုၵႃႇၼိ ဢတ်ႉထ ပုရိသပုၵ်ႉၵလႃႇ ဢေႇသ ၽၵဝတေႃး သႃႇဝၵသင်ႇၶေႃး ဢႃႇႁုၼေႇယေႃး ပႃႇႁုၼေႇယေႃး တၵ်ႉၶိၼေႇယေႃး ဢၺ်ႇၸလိၵရၼီႇယေႃး ဢၼုတ်ႉတရံ ပုၺ်ႇၺၶဵတ်ႉတင်ႇ လေႃးၵသ်သတိ။ ယံ တုၼ်ႇၼိမိတ်ႉတင်ႇ ဢဝမင်ႇၵလၺ်ႇၸ ယေႃး ၸ မၼမ်ႇပေႃး သၵုၼသ်သ သတေႃး ပႃႇပၵႁေႃးတု သုပိၼင်ႇ ဢၵၼ်ႇတင်ႇ ပုတ်ႉထႃႇၼုၽႃႇဝေႇၼ ဝိၼႃႇသမဵၼ်ႇတု။ ယံ တုၼ်ႇၼိမိတ်ႉတင်ႇ ဢဝမင်ႇၵလၺ်ႇၸ ယေႃး ၸ မၼမ်ႇပေႃး သၵုၼသ်သ သတေႃး ပႃႇပၵႁေႃးတု သုပိၼင်ႇ ဢၵၼ်ႇတင်ႇ ထမ်ႇမႃႇၼုၽႃႇဝေႇၼ ဝိၼႃႇသမဵၼ်ႇတု။ ယံ တုၼ်ႇၼိမိတ်ႉတင်ႇ ဢဝမင်ႇၵလၺ်ႇၸ ယေႃး ၸ မၼမ်ႇပေႃး သၵုၼသ်သ သတေႃး ပႃႇပၵႁေႃးတု သုပိၼင်ႇ ဢၵၼ်ႇတင်ႇ သင်ႇၶႃႇၼုၽႃႇဝေႇၼ ဝိၼႃႇသမဵၼ်ႇတု။ ၽဝတု သပ်ႉပမင်ႇၵလံ ရၵ်ႉၶၼ်ႇတု သပ်ႉပတေႇဝတႃႇ သပ်ႉပပုတ်ႉထႃႇၼုၽႃႇဝေႇၼ သတႃႇ သုၶီ ၽဝၼ်ႇတု တေႇ။ ၽဝတု သပ်ႉပမင်ႇၵလံ ရၵ်ႉၶၼ်ႇတု သပ်ႉပတေႇဝတႃႇ သပ်ႉပထမ်ႇမႃႇၼုၽႃႇဝေႇၼ သတႃႇ သုၶီ ၽဝၼ်ႇတု တေႇ။ ၽဝတု သပ်ႉပမင်ႇၵလံ ရၵ်ႉၶၼ်ႇတု သပ်ႉပတေႇဝတႃႇ သပ်ႉပသင်ႇၶႃႇၼုၽႃႇဝေႇၼ သတႃႇ သုၶီ ၽဝၼ်ႇတု တေႇ။ သႃႇထု သႃႇထု သႃႇထု။ ယသႃႇၼုၽဝတေႃး ယၵ်ႉၶၼေႇဝတႃႇ သဵၼ်ႇတိ ၽိသၼင်ႇ ယိၼ်ႇဝိၸေႇဝ ၼုယုၸၼ်ႇတေႃး ရတ်ႉတိင်ႇတိဝ မတၼ်ႇတိတေႃး သုၶင်ႇ သုပတိ သုတေႃး ၸ ပႃႇပင်ႇ ၵိၼ်ႇၸိ ၼ ပသ်သတိ။ ဢေႇဝမတိ ၵုၼုပေႇတင်ႇ ပရိတင်ႇ တင်ႇ ၽၼႃႇမႁေႇ။ ၵရၼီႇယ မတၵုသလေႇၼ ယၼ်ႇတသၼ်ႇတင်ႇ ပတင်ႇ ဢၽိသမိတ်ႉၸ သၵ်ႉၵေႃး ဢုၸုၸ သုၸုၸ သုဝၸေႃးၸ သမုတု ဢၼတိမႃႇၼီႇ ၸၼ်ႇတုၸၵေႃးၸ သုၽရေႃးၸ ဢပၵိတ်ႉၸေႃးၸ သရႁုၵဝုတ်ႉထိ ၸၼ်ႇတိရိယေႃးၸ ၼိပၵေႃးၸ ဢပၵပ်ႉပေႃး ၵုလေႇသၼၼုၵိတ်ႉထေႃး ၼၸၵုတမၸရိ ၵိၼ်ႇၸိ ယေႇၼ ဝိၺ်ႇၺု ပရိ ဢုပဝတေႇယုင်ႇ သုၶိၼေႃး ဝႃႇ ၶေႇမိၼေႃး ႁွၼ်ႇတု သပ်ႉပေႇ သတ်ႉတႃႇ ၽဝၼ်ႇတု သုၶိတတ်ႉတႃႇ ၼ ပရေႃးပရံ ၼိၵုပေႇထ ၼ တိမႁိထ ၵထၸိ ၼ ၵိၼ်ႇၸိ ပျရေႃးသၼ ပတိၵသယ ၼိယမိယသ တုၵ်ႉၶမိတ်ႉၸေႇယ မႃႇတႃႇ ယထႃႇ ၼိယင်ႇ ပုတ်ႉထမႃႇယုသ ဢေႇၵပုတ်ႉထမၼုရၵ်ႉၶေႇ ဢေႇဝံပိ သပ်ႉပပုတ်ႉထေႇသု မၼသင်ႇ ၽဝယေႇ ဢပရိမႃႇၼံ မဵတ်ႉတၺ်ႇၸ သပ်ႉပလေႃးၵသမိင်ႇ မၼသင်ႇ ၽဝယေႇ ဢပရိမႃႇၼံ ဢုထင်ႇ ဢထေႃးၸ တိရိယၺ်ႇၸ ဢသမ္ပတင်ႇ ဢဝေႇရမသပတင်ႇ တိထင်ႇ ၸရင်ႇ ၼိသိၼ်ႇၼေႃး ဝႃႇ သယၼေႃး ယဝတသ်သ ဝိတမိထေႃး ဢေႇတံ သတိင်ႇ ဢထိတေႇယ ပြမ်ႇမမေႇတင်ႇ ဝိႁရႃႇမိ ထမႁု။ တိထိၺ်ႇၸ ဢၼုပၵမ သီႇလဝႃႇ တသၼေႇၼ သမ်ႇပၼ်ႇၼေႃး ၵႃႇမေႇသု ဝိၼယ ၵေႇထံ ၼႁိ ၸတု ၵပ်ႉပသေႇယ ပုၼရေႇတိ။ မဵတ်ႉတသုတ်ႉတံ ၼိထိတံ။ သႃႇထု သႃႇထု သႃႇထု။ Sabbabuddhānubhāvena sabbadhammānubhāvena sabbasaṅghānubhāvena sabbabuddhānubhāvena sabbadhammānubhāvena sabbasaṅghānubhāvena sabbabuddhānubhāvena sabbadhammānubhāvena sabbasaṅghānubhāvena buddharatanaṃ dhammaratanaṃ saṅgharatanaṃ tiṇṇaṃ ratanaṃ ānubhāvena caturāsītisahassadhammakkhandhānubhāvena piṭakattayānubhāvena jinasāvakānubhāvena sabbe te rogā sabbe te bhayā sabbe te antarāyā sabbe te upaddavā sabbe te dunnimittā sabbe te avamaṅgalā vinassantu. Āyuvaḍḍhako dhanavaḍḍhako sirivaḍḍhako yasavaḍḍhako balavaḍḍhako vaṇṇavaḍḍhako sukhavaḍḍhako sukhavaḍḍhako hotu sabbadā. Ahaṃ avero homi, abyāpajjho homi, anīgho homi, sukhī attānaṃ pariharāmi, dukkhā muñcāmi, yathāladdhaṃ sampattito mā vikkacchāmi, kammassako. Mama mātāpitu ācariyā ñātimittā samūhā upāsakā upāsikāyo amhākaṃ catupaccayā dāyakā averā hontu, abyāpajjhā hontu, anīghā hontu, sukhī attānaṃ pariharantu, dukkhā muccantu, yathāladdhaṃ sampattito mā vikkaccantu, kammassakā. Imasmiṃ ārāme sabrahmacārino averā hontu, abyāpajjhā hontu, anīghā hontu, sukhī attānaṃ pariharantu, dukkhā muccantu, yathāladdhaṃ sampattito mā vikkaccantu, kammassakā. Mama kāye ārakkhadevatā averā hontu, abyāpajjhā hontu, anīghā hontu, sukhī attānaṃ pariharantu, dukkhā muccantu, yathāladdhaṃ sampattito mā vikkaccantu, kammassakā. Sīmātthadevatā averā hontu, abyāpajjhā hontu, anīghā hontu, sukhī attānaṃ pariharantu, dukkhā muccantu, yathāladdhaṃ sampattito mā vikkaccantu, kammassakā. Amhākaṃ gocaragāme manussā averā hontu, abyāpajjhā hontu, anīghā hontu, sukhī attānaṃ pariharantu, dukkhā muccantu, yathāladdhaṃ sampattito mā vikkaccantu, kammassakā. Bhummatthadevatā, rukkhatthadevatā, ākāsatthadevatā averā hontu, abyāpajjhā hontu, anīghā hontu, sukhī attānaṃ pariharantu, dukkhā muccantu, yathāladdhaṃ sampattito mā vikkaccantu, kammassakā. Sabbe sattā sabbe pāṇā sabbe bhūtā sabbe puggalā sabbe attabhāvapariyāpannā sabba itthiyo sabbe purisā sabbe anariyā sabbe ariyā sabbe anariyā sabbe devā sabbe manussā sabbe vinipātikā averā hontu, abyāpajjhā hontu, anīghā hontu, sukhī attānaṃ pariharantu, dukkhā muccantu, yathāladdhaṃ sampattito mā vikkaccantu, kammassakā. ပုရတိမႃႇယ တိသႃႇယ ပၸ်ၸိမႃႇယ တိသႃႇယ ဢုတ်ႉတရႃႇယ တိသႃႇယ တၵ်ႉၶိၼႃႇယ တိသႃႇယ ပုရတိမႃႇယ ဢၼုတိသႃႇယ ပၸ်ၸိမႃႇယ ဢၼုတိသႃႇယ ဢုတ်ႉတရႃႇယ ဢၼုတိသႃႇယ တၵ်ႉၶိၼႃႇယ ဢၼုတိသႃႇယ ႁေတိမႃႇယ တိသႃႇယ ဢုပႃႇလိမႃႇယ တိသႃႇယ သပ်ႉပေႇ သတ်ႉတႃႇ သပ်ႉပေႇ ပႃႇၼႃႇ သပ်ႉပေႇ ပုတ်ႉထႃႇ သပ်ႉပေႇ ပုၵ်ႉၵလႃႇ သပ်ႉပေႇ ဢတ်ႉထၽႃႇဝ ပရိယႃႇပၼႃႇ သပ်ႉပႃႇ ဢိတ်ႉထိယေႃး သပ်ႉပေႇ ပုရိသႃႇ သပ်ႉပေႇ ဢရိယႃႇ သပ်ႉပေႇ ဢၼရိယႃႇ သပ်ႉပေႇ တေႇဝႃႇ သပ်ႉပေႇ မၼုသ်သႃႇ သပ်ႉပေႇ ဝိၼိပႃႇတိၵႃႇ ဢဝေႇရႃႇ ႁူၼ်ႇတု ဢပျႃႇပိတ်ႉၸႃႇ ႁူၼ်ႇတု ဢၼီႇၶႃႇ ႁူၼ်ႇတု သုၶီႇ ဢတ်ႉတၼင်ႇ ပရိႁရၼ်ႇတု တုၵ်ႉၶႃႇ မုၸ်ႉၸၼ်ႇတု ယထႃႇရထ သမ်ႇပတိတေႃး မႃႇဝိၵသၼ်ႇတု ၵမ်ႇမသၵႃႇ ဢုထမ်ႇ ယႃႇဝ ၽၵဝတႃႇ ဢထေႃး ယႃႇဝ ဢဝိၸိတေႃး သမၼ်ႇတႃႇ ၸၵ်ႉၵဝႃႇလေႇသု ယေႇ သတ်ႉတႃႇ ပထဝီႇၸရႃႇ ဢပျႃႇပိတ်ႉၸႃႇ ၼိဝေႇရႃႇၸႃႇ ၼိတုၵ်ႉၶႃႇ ၸ ၼုပတ်ႉတဝႃႇ။ ဢုထမ်ႇ ယႃႇဝ ၽၵဝတႃႇ ဢထေႃး ယႃႇဝ ဢဝိၸိတေႃး သမၼ်ႇတႃႇ ၸၵ်ႉၵဝႃႇလေႇသု ယေႇ သတ်ႉတႃႇ ဢုတၵေႇၸရႃႇ ဢပျႃႇပိတ်ႉၸႃႇ ၼိဝေႇရႃႇၸႃႇ ၼိတုၵ်ႉၶႃႇ ၸ ၼုပတ်ႉတဝႃႇ။ ဢုထမ်ႇ ယႃႇဝ ၽၵဝတႃႇ ဢထေႃး ယႃႇဝ ဢဝိၸိတေႃး သမၼ်ႇတႃႇ ၸၵ်ႉၵဝႃႇလေႇသု ယေႇ သတ်ႉတႃႇ ဢႃႇၵႃႇသေႇၸရႃႇ ဢပျႃႇပိတ်ႉၸႃႇ ၼိဝေႇရႃႇၸႃႇ ၼိတုၵ်ႉၶႃႇ ၸ ၼုပတ်ႉတဝႃႇ။ ဢၼၼ်ႇတ သတ်ႉတဝႃႇ ၸႃႉဢၼ်မီးယူႇၼႃႈတၢင်းဢွၵ်ႇတင်းသဵင်ႈလႄႈ တူဝ်ၸႂ်ႁႂ်ႈသိူဝ်းသႃႇ ၽေးၵဵၼ်သၢင်ႇလၢင်း မႆႈၸႂ်ၵၢင်ႉ ႁႂ်ႈလွတ်ႈတၢင်းတုၵ်ႉၶ။ ဢၼၼ်ႇတ သတ်ႉတဝႃႇ ၸႃႉဢၼ်မီးယူႇၼႃႈတၢင်းဢွၵ်ႇတင်းသဵင်ႈလႄႈ တူဝ်ၸႂ်ႁႂ်ႈသိူဝ်းသႃႇ ၽေးၵဵၼ်သၢင်ႇလၢင်း မႆႈၸႂ်ၵၢင်ႉ ႁႂ်ႈလွတ်ႈတၢင်းတုၵ်ႉၶ။ ဢၼၼ်ႇတ သတ်ႉတဝႃႇ ၸႃႉဢၼ်မီးယူႇၼႃႈတၢင်းတူၵ်းတင်းသဵင်ႈလႄႈ တူဝ်ၸႂ်ႁႂ်ႈသိူဝ်းသႃႇ ၽေးၵဵၼ်သၢင်ႇလၢင်း မႆႈၸႂ်ၵၢင်ႉ ႁႂ်ႈလွတ်ႈတၢင်းတုၵ်ႉၶ။ ဢၼၼ်ႇတ သတ်ႉတဝႃႇ ၸႃႉဢၼ်မီးယူႇၼႃႈတၢင်းႁွင်ႇတင်းသဵင်ႈလႄႈ တူဝ်ၸႂ်ႁႂ်ႈသိူဝ်းသႃႇ ၽေးၵဵၼ်သၢင်ႇလၢင်း မႆႈၸႂ်ၵၢင်ႉ ႁႂ်ႈလွတ်ႈတၢင်းတုၵ်ႉၶ။ ဢၼၼ်ႇတ သတ်ႉတဝႃႇ ၸႃႉဢၼ်မီးယူႇၼႃႈတၢင်းၸၢၼ်းတင်းသဵင်ႈလႄႈ တူဝ်ၸႂ်ႁႂ်ႈသိူဝ်းသႃႇ ၽေးၵဵၼ်သၢင်ႇလၢင်း မႆႈၸႂ်ၵၢင်ႉ ႁႂ်ႈလွတ်ႈတၢင်းတုၵ်ႉၶ။ ဢၼၼ်ႇတ သတ်ႉတဝႃႇ ၸႃႉဢၼ်မီးယူႇၸဵင်ႇႁွင်ႇဝၼ်းဢွၵ်ႇတင်းသဵင်ႈလႄႈ တူဝ်ၸႂ်ႁႂ်ႈသိူဝ်းသႃႇ ၽေးၵဵၼ်သၢင်ႇလၢင်း မႆႈၸႂ်ၵၢင်ႉ ႁႂ်ႈလွတ်ႈတၢင်းတုၵ်ႉၶ။ ဢၼၼ်ႇတ သတ်ႉတဝႃႇ ၸႃႉဢၼ်မီးယူႇၸဵင်ႇၸၢၼ်းဝၼ်းဢွၵ်ႇတင်းသဵင်ႈလႄႈ တူဝ်ၸႂ်ႁႂ်ႈသိူဝ်းသႃႇ ၽေးၵဵၼ်သၢင်ႇလၢင်း မႆႈၸႂ်ၵၢင်ႉ ႁႂ်ႈလွတ်ႈတၢင်းတုၵ်ႉၶ။ ဢၼၼ်ႇတ သတ်ႉတဝႃႇ ၸႃႉဢၼ်မီးယူႇၸဵင်ႇၸၢၼ်းဝၼ်းတူၵ်းတင်းသဵင်ႈလႄႈ တူဝ်ၸႂ်ႁႂ်ႈသိူဝ်းသႃႇ ၽေးၵဵၼ်သၢင်ႇလၢင်း မႆႈၸႂ်ၵၢင်ႉ ႁႂ်ႈလွတ်ႈတၢင်းတုၵ်ႉၶ။ ဢၼၼ်ႇတ သတ်ႉတဝႃႇ ၸႃႉဢၼ်မီးယူႇၸဵင်ႇႁွင်ႇဝၼ်းတူၵ်း ၸဵင်ႇၸၢၼ်းဝၼ်းတူၵ်း ၸဵင်ႇႁွင်ႇဝၼ်းတူၵ်းတင်းသဵင်ႈလႄႈ ၶမ်ႈဝၼ်းၼႂ် တူဝ်ၸႂ်ႁႂ်ႈသိူဝ်းသႃႇ ၽေးၵဵၼ်သၢင်ႇလၢင်း မႆႈၸႂ်ၵၢင်ႉ ႁႂ်ႈလွတ်ႈတၢင်းတုၵ်ႉၶ။ ဢၼၼ်ႇတ သတ်ႉတဝႃႇ ၸႃႉဢၼ်မီးယူႇၼႃႈတၢင်းတႂ်ႈတင်းသဵင်ႈလႄႈ တူဝ်ၸႂ်ႁႂ်ႈသိူဝ်းသႃႇ ၽေးၵဵၼ်သၢင်ႇလၢင်း မႆႈၸႂ်ၵၢင်ႉ ႁႂ်ႈလွတ်ႈတၢင်းတုၵ်ႉၶ။ ဢၼၼ်ႇတ သတ်ႉတဝႃႇ ၸႃႉဢၼ်မီးယူႇၼႃႈတၢင်းၼိူဝ်တင်းသဵင်ႈလႄႈ တူဝ်ၸႂ်ႁႂ်ႈသိူဝ်းသႃႇ ၽေးၵဵၼ်သၢင်ႇလၢင်း မႆႈၸႂ်ၵၢင်ႉ ႁႂ်ႈလွတ်ႈတၢင်းတုၵ်ႉၶ။ ပုတ်ႉထသ်သ သီႇဝႁမ်ႇ မဵတ်ႉတမ်ႇ ၵၼႃႇမိ ၵတ်းလီယဵၼ်လီ ၵႄႈတွၼ်းသရီႇ ၸွၼ်ႈၵွၼ်း ၶႃႈယွၼ်းႁပ်ႉတုင်းဢဝ် မုၼ်သုင်ၶမ်း ၽြႃးၸဝ်ႈႁဝ်းၶဝ် မီးမဵတ်ႉတႃႇယႂ်ႇ။ ထမ်ႇမသ်သ သီႇဝ မဵတ်ႉတမ်ႇ ၵၼႃႇမိ ၵတ်းလီယဵၼ်လီ ၵႄႈတွၼ်းသရီႇ ၸွၼ်ႈၵွၼ်း ၶႃႈယွၼ်းႁပ်ႉတုင်းဢဝ် မုၼ်သုင်ထမ်း တြႃးၸဝ်ႈႁဝ်းၶဝ် မီးမဵတ်ႉတႃႇယႂ်ႇ။ သင်ႇၶသ်သ သီႇဝ မဵတ်ႉတမ်ႇ ၵၼႃႇမိ ၵတ်းလီယဵၼ်လီ ၵႄႈတွၼ်းသရီႇ ၸွၼ်ႈၵွၼ်း ၶႃႈယွၼ်းႁပ်ႉတုင်းဢဝ် တူၼ်မုၼ်ရႁၢၼ်း သင်ႇၶႃႇရႁၢၼ်းမျၢတ်ႈၸဝ်ႈႁဝ်းၶဝ် မီးမဵတ်ႉတႃႇယႂ်ႇ။ မႃႇတႃႇပိတႃႇသ သီႇဝ မဵတ်ႉတမ်ႇ ၵၼႃႇမိ ၵတ်းလီယဵၼ်လီ ၵႄႈတွၼ်းသရီႇ ၸွၼ်ႈၵွၼ်း ၶႃႈယွၼ်းႁပ်ႉတုင်းဢဝ် လႃႇသႅင်ၵျေးၸူး ပေႃႈလေႃးမႄႈႁဝ်းၶဝ် မီးမဵတ်ႉတႃႇယႂ်ႇ။ ဢႃႇၸရိယ သီႇဝ မဵတ်ႉတမ်ႇ ၵၼႃႇမိ ၵတ်းလီယဵၼ်လီ ၵႄႈတွၼ်းသရီႇ ၸွၼ်ႈၵွၼ်း ၶႃႈယွၼ်းႁပ်ႉတုင်းဢဝ် တူၼ်လူင်ၶူးဝႃးၸဝ်ႈႁဝ်းၶဝ် မီးမဵတ်ႉတႃႇယႂ်ႇ။ သပ်ႉပသပ်ႉပုရိသသႃႇ သီဝႃႇႁင် မေႇတမ်ႇ ၵၼႃႇမိ။ ၵတ်းလီယဵၼ်လီ ၵႄႈတွၼ်း သႂ်လီၸွၼ်ငွၼ်း ၶႃႈယွၼ်းႁပ်ႉတုင်းဢဝ် ၵူၼ်းလီတင်းၸိူဝ်း ၸဝ်ႈႁဝ်းၶဝ် မီးမဵတ်ႉတႃႇယႂ်ႇ။ သပ်ႉပတေႇဝတႃႇၼမ်ႇ သီဝႃႇ မေႇတမ်ႇ ၵၼႃႇမိ။ ၵတ်းလီယဵၼ်လီ ၵႄႈတွၼ်း သႂ်လီၸွၼ်ငွၼ်း ၶႃႈယွၼ်းႁပ်ႉတုင်းဢဝ် ၶုၼ်ၽီၼၢင်းၽီ ၸဝ်ႈႁဝ်းၶဝ် မီးမဵတ်ႉတႃႇယႂ်ႇ။ ၼႂ်းပီဝၼ်းၵႃႈၸိူဝ်း သူႁဝ်းႁႃးၵႃႈတင်းလၢႆ ၼမ်လိူဝ်တွၼ်းဢၵူႈဢၼ် သၢႆသိူဝ်းမူၼ်ႈယႂ်ႇမႂ်ႇ လီလိူဝ်ၵႄႈတွၼ်း ၵတ်းယဵၼ်ငွၼ်းငွၼ်း ၶႃႈယွၼ်းႁပ်ႉတုင်းဢဝ် မုၼ်သုင်ၽုင်းႁိူင်း ၸၵ်းထီးၶၢဝ်ငဝ်းႁဵၵ်ႈယႂ်ႇမႂ်ႇ ႁႂ်ႈလႆႈလီပဵၼ်မိူဝ်းလိုၼ်း ၸပ်းၽႅင်ႁိူဝ်းငိုၼ်း ၸဝ်ႈမွၼ်းလၢဝ် ဢွၼ်ၵၼ်ၸူမ်းသိူဝ်း ႁွတ်ႈမိူဝ်းၽႅဝ် ဝဵင်းၼိပ်ႉပၢၼ်ႇ ၽုင်ႇလူၺ်ႈတႃႇ မုၼ်ဢူၺ်မုၼ်ၼေႃႈ။ သႃႇထု သႃႇထု သႃႇထု။ ၵုသူဝ်ႇမီးတီႈၼႆႈ မီးယႂ်ႇမီးၼမ် ႁဝ်းၶႃႈသတ်ႉတၵႃႇ လႆႈသၢင်ႈပႃႇရမီႇမႃး လၢႆသႅၼ်ၵမ်ႇၽႃႇ တင်းသဵင်ႈတင်းလူင်ၼႆႉ ၸဵမ်ၽီၸဵမ်သၢင် ၸဵမ်သတ်းၸဵမ်ၵူၼ်း ဝေႇၼေႇယသတ်ႉတဝႃႇ ၼႂ်းၸၵ်ႉၵဝႃႇလႃႇ ဢၼၼ်ႇတၸၵ်ႉၵဝႃႇလႃႇ တင်းသဵင်ႈ ၶႅၼ်းတေႃႈ ႁူမ်ႁူမ်ၸူမ်းၸူမ်း သႃႇထု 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 ဢၼုမေႃးတၼႃႇ ႁႂ်ႈလႆႈႁပ်ႉၵုသူဝ်ႇၽွၼ်းလီ ၽဵင်ႇပဵင်းၵၼ်သဵင်ႈသဵင်ႈ သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ တႃႇၼမျၢတ်ႈ သီႇလမျၢတ်ႈ ၽႃႇဝၼႃႇမျၢတ်ႈ ႁဝ်းၸဝ်ႈၶႃႈ တင်းသဵင်ႈတင်းလူင် ယႃႇတူၵ်းႁူင်တူၵ်းႁၢႆ ၽီႁိမ်ဢမ်ႇလႆႈ ၵူၼ်းႁိမ်ဢမ်ႇလႆႈ သတ်ႉတဝႃႇႁိမ်ဢမ်ႇလႆႈ ယွၼ်းၽၵ်းၽင်ဝႆႉ ၼႂ်းမႃႇႁူဝ်ၸႂ်ႁဝ်းၶႃႈ တေႃႇတဝ်ႈႁွတ်ႈ တီႈဝႃႈ သိူဝ်းသႃႇ ဢမတ ၼိပ်ႉပႃႇၼ တီႈၵတ်းယဵၼ်သေၵမ်း တီႈၶႃႈၸဝ်ႈၼေႃႈ။ သႃႇထု သႃႇထု သႃႇထု။ ပိုင်ႈၵုင်ႇၽြႃးပဵၼ်ၸဝ်ႈ ပိုင်ႈၵုင်ႇတြႃးတေႃႇၸဝ်ႈ ပိုင်ႈၵုင်ႇသင်ႇၶႃႇတေႃႇၸဝ်ႈ ပိုင်ႈၵုင်ႇသြႃႇသမႃးၸဝ်ႈၵျေးၸူး ပိုင်ႈၵုင်ႇသြႃႇသမႃးၸဝ်ႈတူၼ်ၶူး ပိုင်ႈၵုင်ႇပေႃႈၵုင်ႇမႄႈၸဝ်ႈၵျေးၸူး ပိုင်ႈၵုင်ႇၶူးဝႃးဢႃးၸၢၼ် ၵူႈၸဝ်ႈၵူႈပႃး ပိုင်ႈၵုင်ႇၸဝ်ႈ ပထမသြႃႇ တုတိယသြႃႇ တတိယသြႃႇ ၸတုတ်ႉထသြႃႇ ပၸ်ႉၸမသြႃႇ ပိုင်ႈၵုင်ႇၽြႃးပဵၼ်ၸဝ်ႈ ၵေႃးၵသၼ်ႇ ၵေႃးၼၵုင်ႇ ၵေႃးသပ ၵေႃးတမ ဢရိမေႇတေႇယ ပိုင်ႈၵုင်ႇၽြႃးပဵၼ်ၸဝ်ႈႁႃႈသူႇ ပိုင်ႈၵုင်ႇၽြႃးပဵၼ်ၸဝ်ႈ 10 သူႇ ပိုင်ႈၵုင်ႇၽြႃးပဵၼ်ၸဝ်ႈ 28 သူႇ ပိုင်ႈၵုင်ႇၽြႃးပဵၼ်ၸဝ်ႈ ဢၼ်ပွင်ႇၵႃႈၼမ်ၼႃႇ ၼမ်လိူဝ်မဵတ်ႉႁိၼ်မဵတ်ႉသၢႆး ၼႂ်းၼမ်ႉမႄႈတင်းၵၢင်ၵႃႇ တင်းမူတ်းတင်းသဵင်ႈ ပိုင်ႈၵုင်ႇၽြႃးပဵၼ်ၸဝ်ႈမျၢတ်ႈ ပိုင်ႈၵုင်ႇတြႃးတေႃႇၸဝ်ႈမျၢတ်ႈ ပိုင်ႈၵုင်ႇသင်ႇၶႃႇတေႃႇၸဝ်ႈမျၢတ်ႈ ပိုင်ႈၵုင်ႇသြႃႇတဵၼ်း သြႃႇဢၢင်း သြႃႇၵထႃႇ သြႃႇဝိၵ်ႉၸႃႇ ဝိၵ်ႉၸႃႇတဵၼ်း ဝိၵ်ႉၸႃႇဢၢင်း ဝိၵ်ႉၸႃႇၵထႃႇ ဝိၵ်ႉၸႃႇတူဝ်ဢၵ်ႉၶရႃႇ ဝိၵ်ႉၸႃႇၽၢႆႉ တင်းမူတ်းတင်းသဵင်ႈ သြႃႇသမႃးၸဝ်ႈၵျေးၸူး ၶူးဝႃးဢႃးၸၢၼ် ၵူႈၸဝ်ႈၵူႈပႃး 60 ပူႇမေႃထဝ်ႈ 90 ပူႇမေႃၶူး ၸဝ်ႈပူႇလူင်ၸဝ်ႈမိူင်းယွင်း ၸဝ်ႈပူႇလူင်ၸဝ်ႈၵဵင်းသႅၼ် ၸဝ်ႈပူႇလူင်ၸဝ်ႈမိူင်းယွင်း ၸဝ်ႈပူႇလူင်ၸဝ်ႈၵဵင်းသႅၼ် 30 ၶူးသြႃႇပႃႈငဝ်ႈ 90 ၶူးသြႃႇပႃႈပၢႆ 60 ၶူးသြႃႇပႃႈၼႃႈ 50 ၶူးသြႃႇပႃႈလင် သြႃႇသမႃးၸဝ်ႈၵျေးၸူး သြႃႇသမႃးၸဝ်ႈတူၼ်ၶူး ၵူႈၸဝ်ႈၵူႈပႃး သြႃႇလီ သြႃႇထွတ်ႈ သြႃႇမျၢတ်ႈ သြႃႇဢၼ်မီးသိၼ်မီးထမ်း သြႃႇဢၼ်ၽုင်းယႂ်ႇၵၢမ်ႇယႂ်ႇ တင်းမူတ်းတင်းသဵင်ႈ ၸဝ်ႈၶူးမေႃလူင် ၸဝ်ႈၵၢင်းသိူဝ် ၸဝ်ႈၵေႃးလီႇမိူင်းပၼ်ႇ ၸဝ်ႈဢမၢတ်ႈလူင်မိူင်းၼွင် ၸဝ်ႈၼေႃႇၶမ်းမိူင်းၵိုင် ၸဝ်ႈဝေႃးရၶႄႇ ၸဝ်ႈၶမ်းပၢင်ႇ ၸဝ်ႈၼၢင်းၶမ်းၵူႇ ၸဝ်ႈသြႃႇလူင်ႁဝ်းၶႃႈ ၸဝ်ႈသြႃႇထမ်ႇမတိၼ်ႇၼ ၸဝ်ႈသြႃႇပိၺ်ႇၺႃႇၽေႃးၵ ၸဝ်ႈသြႃႇၺႃႇၼသမ်ႇၽႃႇရ ၸဝ်ႈသြႃႇပၼ်ႇတိတမိူင်းၼွင် ၸဝ်ႈသြႃႇလူင်ၵျွင်းၼႃးၶီး ၸဝ်ႈသြႃႇလူင် ပေႃႈဝုၼ်လဝ်း ၸဝ်ႈသြႃႇလူင်ပေႃႈၶုၼ်း ၸဝ်ႈသြႃႇလူင်ပေႃႈၶုၼ်းၸုမ်ႉ ၸဝ်ႈသြႃႇလူင်ၶူးဝႃးသီဝိၸႆး ၵူႈၸဝ်ႈၵူႈတူၼ် ၵူႈမုၼ်ၵူႈပႃး ၸဝ်ႈပေႃႈၶူးပႃးသႅင်ဝႃး လွင်ႈၵွင်ၶဝ်ႈ ၸဝ်ႈပေႃႈတႃႇဢူႈတိုင်ႇၶဝ် ၸဝ်ႈၵူႈၸဝ်ႈၵူႈပႃး သြႃႇသိင်ႇသႃႇၼၼ်ႇတႃႇ ၸဝ်ႈပေႃႈလူင်ၶမ်းလႅင် ပိုင်ႈၵုင်ႇၸဝ်ႈပေႃႈလူင်ၶမ်းလႅင် ပိုင်ႈၵုင်ႇၸဝ်ႈပေႃႈလူင်ၶမ်းလႅင် ၸဝ်ႈပေႃႈလူင်ၶမ်းလႅင် ၸဝ်ႈၼေႃႇၶမ်းလႅင် ၸဝ်ႈမွၵ်ႇၶမ်းလႅင် ၸဝ်ႈသႅင်ၶမ်းၶွတ်ႇ ၸဝ်ႈလွတ်ႇၶမ်းႁိူဝ်ႈ ၸဝ်ႈယွတ်ႈၶမ်းႁိူဝ်ႈ ၸဝ်ႈဢႅမ်ႇၶႅမ်ႉ ၸဝ်ႈပႄႉ ၸဝ်ႈၶုၼ်သႅင်ဢုမ်ႇတိင်ႇ ၸဝ်ႈၶုၼ်ယီႈၵၢႆးၶမ်း ၸဝ်ႈၶူးပဵဝ်ပွင်ႇၽႃႉ ၸဝ်ႈၸုမ်ႈၽႃႉႁူႉသႅၼ်ပိူင် ၸဝ်ႈသႅၼ်ႁူႉၶဝ် ၸဝ်ႈၵူႈၸဝ်ႈၵူႈပႃး သြႃႇသမႃးၸဝ်ႈၵျေးၸူး ၶူးပႃးဢႃးၸၢၼ် ၵူႈၸဝ်ႈတင်းမူတ်းတင်းသဵင်ႈ ၶႃႈၵႃႇရဝဝႆႈသႃ ပူႇၸေႃႇၵၼ်ႇတေႃး ၵူႈၸဝ်ႈၵူႈပႃး မႃးပိုင်ႈဢိင်ၵိူဝ်းလီ ၸဝ်ႈႁဝ်းၶဝ် ယႂ်ႇယႂ်ႇၼမ်ၼမ် ယူႇတီႈသုင် မုင်ႈမႃးတီႈတႅမ်ႇ ယူႇတီႈၵႆ မုင်ႈမႃးတီႈၸမ် ယၢမ်းလဵဝ် ၶႃႈတပႄးတေႃႇၽြႃးပဵၼ်ၸဝ်ႈ ၶႃႈတၵႃႇၽြႃးပဵၼ်ၸဝ်ႈ တၵႃႇတေႃႇၽြႃးပဵၼ်ၸဝ်ႈ လုင်းသြႃႇၶူးမိူင်းလီ ယူႇတီႈမိူင်းၵဵင်းမႆႇ မၢႆႁိူၼ်း 46/3 သၼၢမ်ၵီႇလႃး သွႆး 1 တမ်ႇပူၼ်းသီႇၽုမ်း ဢမ်းၽိူဝ်းမိူင်း ၸင်ႇဝတ်ႉၵဵင်းမႆႇ မိူင်းထႆး လႆႈတႆႈတဵၼ်းလူႇတၢၼ်း ၽြႃးပဵၼ်ၸဝ်ႈမျၢတ်ႈ တြႃးတေႃႇၸဝ်ႈမျၢတ်ႈ သင်ႇၶႃႇတေႃႇၸဝ်ႈမျၢတ်ႈၶႃႈ။ တႆႈတဵၼ်းလူႇတၢၼ်း ၽြႃးမျၢတ်ႈ တြႃးမျၢတ်ႈ သင်ႇၶႃႇမျၢတ်ႈၶႃႈ။ ၼႆႉၵႂႃႇဝၼ်းတႃႇမိူဝ်းၼႃႈ ယွၼ်းသူးႁႂ်ႈလႆႈလီသေဢွၼ် ႁႂ်ႈလႆႈတွၼ်းသေၵဝ်ႇ ႁႂ်ႈလႆႈလီသေဢွၼ် တွၼ်းသေၵဝ်ႇ ႁႂ်ႈလႆႈလီသေဢွၼ် တွၼ်းသေၵဝ်ႇ ႁႂ်ႈလႆႈယူႇလူၺ်ႈတူဝ်ၶျၢမ်းသႃႇ ၸႂ်ၶျၢမ်းသႃႇ ဢႃႇယု ဝၼ်ႇၼ သုၶ ပလ ပတိၽႃႇၼ ဢၵျူဝ်းလူင်ႁႃႈပႃး ယသ ၵိတ်ႉတိ သီႇရိ တေႇၸ လႃႇၽ ၽေႃးၵ ဢိသႃႇသယ ၵၢင်တွင်ႉႁွင်ႈသႆႈ ၶႂ်ႈလႆႈၶႂ်ႈပဵၼ် လူႇယႃႇသၼ်ႇတ ၵၢင်ၸႂ်မုင်ႈမွင်း သူးတွင်း သမ်ႇလႂ်ပိူင်လႂ် ယွၼ်းသူးႁႂ်ႈပျေႉၸုင်ႇတဵမ်ထူၼ်ႈ တင်းၽူႈထွမ်ႇငိၼ်း တင်းပီႈၼွင်ႉ လႆႈႁၼ်လႆႈတူၺ်း လႆႈထွမ်ႇလႆႈငိၼ်း လႆႈႁူမ်ၸူမ်းၸွမ်း ၵူႈၵေႃႉၵူႈၵူၼ်း ႁႂ်ႈၵျူဝ်းလီ ႁႂ်ႈလၢပ်ႈလီ ႁႂ်ႈႁၵ်ႉၵၼ် ႁႂ်ႈၽွမ်ႉၵၼ် ၵူႈၵေႃႉၵူႈၵူၼ်း ႁႂ်ႈႁၵ်ႉၵၼ် ႁႂ်ႈၽွမ်ႉၵၼ် ႁႂ်ႈမီးတူဝ်ၶျၢမ်းသႃႇ ၸႂ်ၶျၢမ်းသႃႇ ႁႂ်ႈမီးမဵတ်ႉတႃႇတီႈၵၼ် ႁၵ်ႉၵၼ်ၽွမ်ႉၵၼ် ၵူႈၵေႃႉၵူႈၵူၼ်းၶႃႈ ႁၵ်ႉၵၼ်ၼမ်ၼမ်ၶႃႈ။ မႂ်ႇသုင်ၶႃႈ။ သႃႇထုၸဝ်ႈ သႃႇထု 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 သႃႇထု။